မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၵိုတ်းထႅင်ႈ လွင်ႈႁိူၼ်း ဢၼ်တေၶႂ်ႈလၢတ်ႈ ပႆႇယဝ်ႉပႆႇတူဝ်ႈလီၼၼ်ႉၵေႃႈ ၵိုတ်းယူႇဢိတ်းၼိုင်ႈ။ တေလၢတ်ႈလွင်ႈႁိူၼ်း ႁႂ်ႈၵူၼ်းဢၼ်ႁဵတ်းႁိူၼ်း မႅၼ်ႈၸွမ်းၵျၢမ်းလေႃးၵ တၢမ်းတူၺ်းၵွၼ်ႇ။ ႁဵတ်းႁိူၼ်း ၵိုတ်းထႅင်ႈတင်းၼမ် ၵူၺ်းၵႃႈ ဢၼ်လူဝ်ႇလၢတ်ႈမိူဝ်ႈၼႆႉတႄႉ ႁဵတ်းႁိူၼ်းယဝ်ႉ ၵဵပ်းငိုၼ်းဢမ်ႇယူႇ ဝၢႆးသေႁဵတ်းႁိူၼ်းလင်ၼႆႉၼႆႉ ငိုၼ်းၼႆႉသဵင်ႈတိၵ်းတိၵ်း၊ ဢၼ်မီးဝႆႉၵေႃႈ သဵင်ႈၵႂႃႇတိၵ်းတိၵ်း။ ယႃႇဝႃႈတေတူဝ်းမႃး ယႃႇဝႃႈတေလိူဝ်မႃး လႆႈယႃႉဢၼ်ၵဝ်ႇၵိၼ် လႆႈၶၢႆဢၼ်ၵဝ်ႇၵႂႃႇ ငိုၼ်းဢၼ်ၵဝ်ႇၼႆႉ သဵင်ႈၵႂႃႇတိၵ်းတိၵ်း၊ ငိုၼ်းမႂ်ႇသမ်ႉ မၼ်းဢမ်ႇလိူဝ် ဢမ်ႇတူဝ်းၼႆၶႃႈဢေႃႈ။ ၼႂ်းႁိူၼ်းၼႆႉ ပႃးၵွပ်ႈၸိူင်ႉႁိုဝ်ၼႆ ၵူၼ်းႁဵတ်းႁိူၼ်း ဢမ်ႇၼၼ်ၵေႃႈ ႁိူၼ်းႁဝ်း ႁဝ်းတေလႆႈႁူႉဝႃႈ ယွၼ်ႉသင် တင်ႈတႄႇႁဝ်းမႃးယူႇႁိူၼ်းလင်ၼႆႉ တင်ႈတႄႇႁဝ်းမႃးယူႇႁိူၼ်းလင်ၼႆႉ ငိုၼ်းၼႆႉၼႃႇ မၼ်းဢမ်ႇလိူဝ်လႃႇ မၼ်းယွမ်းၵႂႃႇတိၵ်းတိၵ်းဢႃႉ မၼ်းသဵင်ႈၵႂႃႇတိၵ်းတိၵ်းဢႃႉ ၼႆၼႆႉ ႁႂ်ႈႁူႉတီႈပွင်ႇမၼ်းဝႆႉၼေႃႈ။ ဢၼ်ၼၼ်ႉၵေႃႈ ပိူၼ်ႈဝႃႈ ႁိူၼ်းဢၼ်ႁဝ်းႁဵတ်းၼၼ်ႉ ၼမ်ႉၸၢႆးၶႃး ၵႂႃႇတူၵ်းၼႂ်းဝၢင်းပိူၼ်ႈ၊ ၼမ်ႉၸၢႆးၶႃးႁဝ်း ၵႂႃႇတူၵ်းၼႂ်းဝၢင်းပိူၼ်ႈ။ ဢမ်ႇၼၼ်ၵေႃႈ ၼမ်ႉၸၢႆးၶႃး တူၵ်းၼွၵ်ႈႁူဝ်ႉ။ ပေႃးႁဵတ်းၸိူင်ႉၼႆၼႆႉ ႁိူၼ်းဢၼ်ႁဝ်းၶႃႈႁဵတ်းၼႆႉ မၼ်း ပေႃးႁဝ်းၶႃႈမႃးယူႇၼႆၵေႃႈ ငိုၼ်းၼႆႉတေ မီးဢၼ်ၵဝ်ႇသဵင်ႈၵႂႃႇတိၵ်းတိၵ်းၶႃႈ။ ဢၼ်ၵဝ်ႇသဵင်ႈၵႂႃႇတိၵ်းတိၵ်း ဢၼ်မႂ်ႇတႃႇတေတူဝ်းမႃးၼႆႉ မၼ်းမီး လႆႈၶၢႆဢၼ်ၵဝ်ႇၵိၼ် လႆႈယႃႉဢၼ်ၵဝ်ႇၵိၼ် ႁဵတ်းၼႆၶႃႈ။ ဢၼ်ၼႆႉ ပႃးၵွပ်ႈလူၺ်ႈ ၼမ်ႉႁွင်ႇၸၢႆးၶႃး ႁိူၼ်းႁဝ်း ၵႂႃႇတူၵ်းၼႂ်းႁိူၼ်းပိူၼ်ႈ ၵႂႃႇတူၵ်းၼႂ်းဝၢင်းပိူၼ်ႈ။ ဢမ်ႇၼၼ်ၵေႃႈ ၼမ်ႉႁွင်ႇၸၢႆးၶႃးႁဝ်း တူၵ်းၼွၵ်ႈႁူဝ်ႉၶႃႈၼေႃႈ၊ တူၵ်းၼွၵ်ႈႁူဝ်ႉ။ ပေႃးႁဝ်းၶႃႈႁဵတ်းႁိူၼ်းၼႆႉ ယႃႇပေပၼ်ႁႂ်ႈၼမ်ႉႁွင်ႇၸၢႆးၶႃး ၵႂႃႇတူၵ်းၼွၵ်ႈႁူဝ်ႉလႃးလႃး၊ ႁႂ်ႈၼမ်ႉႁွင်ႇၸၢႆးၶႃးႁိူၼ်းႁဝ်းၼႆႉ ႁႂ်ႈၶိုၼ်းတူၵ်းၶိုၼ်းၼႂ်းႁိူၼ်းႁဝ်းၵူၺ်း၊ ႁႂ်ႈၶိုၼ်းတူၵ်းၶိုၼ်းၼႂ်းဝၢင်းႁဝ်းၵူၺ်း။ ၸိူင်ႉၼၼ် ၸင်ႇၵွႆႈပဵၼ်ႁိူၼ်းမၢၵ်ႈမီး တေမၢၵ်ႈတေမီး မီးငိုၼ်းမီးၶမ်းၼမ်ၶိုၼ်ႈၶႃႈ။ ဢၼ်ၼႆႉပဵၼ်လွင်ႈ ၼမ်ႉႁွင်ႇၸၢႆးၶႃးၼႃႇ၊ ၼမ်ႉၸၢႆးၶႃး ဢၼ်တူၵ်းပူၼ်ႉ ဢၼ်တူၵ်းပူၼ်ႉႁူဝ်ႉဝၢင်းႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ လီႁူႉဝႆႉတႄႉတႄႉ။ ႁိူၼ်းၵွပ်ႈသင်လႄႈ မႃးယူႇႁိူၼ်းလင်ၼႆႉ ငိုၼ်းယွမ်းၵႂႃႇ ၸိူင်ႉၼႆၼႃႇ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ ဢေႃႈ ဢၼ်ပိူၼ်ႈၶႂ်ႈလႆႈပျေႃႇပွင်ႇၽႃႉဝႃႈ ႁႂ်ႈသူင်ႇမိူဝ်းတီႈၼၢင်းထူၺ်း ၼၢင်းထူၺ်းသူင်ႇတီႈယူႇမႃးၶိုၼ်းၼႆႉ။ ဝၼ်းၼၼ်ႉ ပႆၵတိင်ႇထိုင်ဢေႃႈ။ သူင်ႇမႃးၼႂ်းလၢႆး ၸိူင်ႉဝၼ်းၼၼ်ႉၼေႃႈ။ ပိူဝ်ႈလႂ်ၼၼ်ႉ ဢၼ်တီႈမီးလၢႆးၼၼ်ႉ လိုမ်းပႅတ်ႈယဝ်ႉဢႃႈ။ ပိူဝ်ႈလႂ်မီးလၢႆး ၸွင်ႇႁူႉဝႃႈ ပိူဝ်ႈလႂ်မီးလၢႆး။ သမၵ်ႉလၢႆးၵွၼ်ႇၼႃႇ။ ဢၼ်ဝၼ်းၼၼ်ႉ ပႅၵ်ႉၵဵတ်ႉတိင်ႇႁွတ်ႉဢမ်ႇယႃႇ။ ၼၼ်ႉၼႃႇ တီႈၼၼ်ႉၼႃႇ ၶိုၼ်းသူင်ႇမႃးၵႃႇတူၼ်းၵၼ်ၼၼ်ႉၼႃႇ တေသူင်ႇမႃးၵိုၵ်းမိူၼ်ၼၼ်ႉၼႃႇ တေႁွတ်ႈထႅင်ႈ။ ဢၼ်ၼၼ်ႉ သူင်ႇတၢင်းလၢႆးႁႃႉ သူင်ႇတၢင်းၽဵတ်ႉႁႃႉၼၼ်ႉ။ ၼၼ်ႉၼႃႇ ၶိုၼ်းသူင်ႇၵႃႇတူၼ်းၵၼ်ၼၼ်ႉမႃး သူင်ႇၵႃႇတူၼ်းမႃးၵၼ်ၼၼ်ႉတူဝ်။ ပေႃးၼၼ်ၵေႃႈ ႁူႉဝႃႈပဵၼ်ဢၼ်လႂ်ၼႃႇ။ ပေႃးမီး ပေႃးမေႃသမၵ်းလၢႆးတႄႉ သမၵ်းလၢႆးငၢႆႈ ၸႂ်ႉငၢႆႈ။ ၼႆႉၼေႃႈ။ ယူႇဝႆႉတၢင်းလႂ်ၶႃႈၼႆႉ ပေႃးလႆႈလၢႆး ဢဝ်ၵႂႃႇထူပ်းမၼ်းၵမ်းၼႃႇ။ မႂ်ႇသုင်ၶႃႈ ပေႃႈသြႃႇ ယူႇဝႆႉတၢင်းလႂ်ၼႃႇၶႃႈ။ ယူႇၵဵင်းမႆႇၶႃႈ ယူႇၵဵင်းမႆႇ ယၢင်ႈဝတ်ႉပႃႇပဝ်ႉ။ ဢေႃႈ สวัสดีครับ เชิญครับ เชิญครับ อุตส่าห์เดินไปอ้อมไปทางนู้น อ๋อ นั่งก่อน นั่งก่อน ถ่ายทอดสด 10 นาที นั่งก่อน ဢၼ်ၵိုတ်းထႅင်ႈႁိူၼ်းထႅင်ႈလင် မိူဝ်ႈၵႆႈလၢတ်ႈၵႂႃႇလင်ၼေႃႈ ႁိူၼ်းဢၼ်ၼမ်ႉၸၢႆးၶႃးတူၵ်း ၼွၵ်ႈဝဵင်းၼႆႉၼႃႇ ၵဵပ်းငိုၼ်းယူႇ။ ၵမ်းၼႆႉသမ်ႉ ႁဵတ်းႁိူၼ်းၼႆႉ ၸၼ်ႉတႂ်ႈလူဝ်ႇလႆႈၵႂၢင်ႈၼႃႇ ၸၼ်ႉၼိူဝ်လူဝ်ႇလႆႈၵႅပ်ႈ။ ပေႃးႁဵတ်းႁိူၼ်းၸိူင်ႉၼႆၼႆ ၵူၼ်းၼႂ်းႁိူၼ်းႁၵ်ႉၵၼ်ၼေႃႈ ၵူၼ်းၼႂ်းႁိူၼ်းႁၵ်ႉၵၼ်။ ပေႃးႁဝ်းႁဵတ်း တၢင်းတႂ်ႈမၼ်း တၢင်းၼိူဝ်ပဵင်းၵၼ်ၼႆၼႃႇ ၵူၼ်းၼႂ်းႁိူၼ်းမၼ်းပေႃးႁၵ်ႉၵၼ်ၼႃႇ။ တၢင်ႇၵူၼ်း ယူႇၽႂ်ယူႇမၼ်းၼႃႇ တၢင်ႇၵူၼ်းတၢင်ႇယူႇ ပိူၼ်ႈဝႃႈၼၼ်ၼႃႇ ယူႇၽႂ်ယူႇမၼ်း ဢဝ်တူဝ်ၽႂ်တူဝ်မၼ်းလွတ်ႈႁေၵေႃႈ ဢမ်ႇပေႃးမေႃၸွႆႈၵၼ် ဢမ်ႇပေႃးမေႃႁၵ်ႉၵၼ် ဢမ်ႇပေႃးမေႃပႅင်းၵၼ် ဢမ်ႇမီးလွင်ႈတၼ်းယေႃးၸဵၼ်ႇၼိူဝ်ၵၼ် ပေႃးႁဵတ်းႁိူၼ်းပဵင်းၵၼ်။ ၵူၺ်းၵႃႈ ပေႃးပဵၼ်ႁိူၼ်းသွင်ၸၼ်ႉၼႆ ၸၼ်ႉတႂ်ႈယႂ်ႇ ၸၼ်ႉၼိူဝ်ၵႅပ်ႈၼႃႇ။ ပေႃးၸိူင်ႉၼၼ်ၼႆ ပဵၼ်ႁိူၼ်းဢၼ် ၵူၼ်းၼႂ်းႁိူၼ်းၼႆႉႁၵ်ႉၵၼ် ၵူၼ်းၼႂ်းႁိူၼ်း မီးတၼ်းယေႃးၸဵၼ်ႇၵၼ်ၼႃႇ ႁၵ်ႉၵၼ်တႄႉတႄႉ ႁၵ်ႉၵၼ်ၸွႆႈၵၼ်ၼႃႇၼႃႇ။ ၵမ်းၼႆႉ ဢၼ်ၼႆႉပဵၼ်ႁိူၼ်းလင်ထီႉသွင်ၼေႃႈ။ ၵမ်းၼႆႉလင်ထီႉသၢမ်ၼႃႇ ႁိူၼ်းလင်ထီႉသၢမ် ပေႃးႁဝ်းႁဵတ်းႁိူၼ်းၼႆႉ ၶူဝ်းလႂ်ၼႆႉၼႃႇ ယႃႇပေပၼ်သိုဝ်ႈၽၵ်းတူၼႃႇ။ ၶူဝ်းလႂ်ၼႆႉ ယႃႇပေပၼ်သိုဝ်ႈၽၵ်းတူ ၶတ်းၸႂ်ႁဵတ်းႁႂ်ႈမၼ်းယႃႇပေသိုဝ်ႈၵၼ်ထပ်းၽၵ်းတူ ၶူဝ်းလႂ်ၼႆႉၼႃႇ။ ဢၼ်ၼႆႉၵေႃႈ လႆႈမႃးငိုၼ်းသဵင်ႈၵႂႃႇၵေႃႈ တေသဵင်ႈၵႂႃႇၶိုၼ်းတိၵ်းတိၵ်းဢႃႉ။ ပေႃးႁဝ်းႁဵတ်း မိူၼ်ဝႃႈ ႁိူၼ်းသၢမ်လင်ၼႆႉၼႃႇ လင်ထီႉၼိုင်ႈၵေႃႈ ၶူဝ်းလႂ်သိုဝ်ႈၽၵ်းတူ ဢၼ်ၼႆႉၵေႃႈ ဢမ်ႇပႆႇမႅၼ်ႈ။ လင်ထီႉသွင် ၼမ်ႉ ႁဵတ်းႁႂ်ႈႁိူၼ်းတၢင်းလင် ႁိူၼ်းၼႆႉ ၸၼ်ႉတႂ်ႈၵႂၢင်ႈ ၸၼ်ႉၼိူဝ်ၵႅပ်ႈ ဢၼ်ၼႆႉလီ။ ပေႃးႁဵတ်းပဵင်းၵၼ်ၼႆ မၼ်းဢမ်ႇမေႃႁၵ်ႉၵၼ် မၼ်းဢမ်ႇမေႃၸွႆႈၵၼ် မၼ်းတေယူႇၽႂ်ယူႇမၼ်း ဢဝ်တူဝ်လွတ်ႈတင်းၽႂ်မၼ်း။ ၵမ်းၼႆႉသမ်ႉ လင်ထီႉသၢမ်သမ်ႉ ၼမ်ႉၸၢႆးၶႃး ပေႃးၽူၼ်မႃးၼႆႉ ပေႃးၼမ်ႉၸၢႆးၶႃးၼႆႉ ပေႃးၵႂႃႇတူၵ်းၼွၵ်ႈဝဵင်းပုၼ်ႉၼႆႉ ႁဝ်းႁႃငိုၼ်းၵႂႃႇၵေႃႈ မၼ်းၵဵပ်းလႆႈ ဢမ်ႇၸူႉလႆႈသေဢမ်ႇၵႃး ငိုၼ်းၼႂ်းႁိူၼ်းႁဝ်းဢၼ်ၵဝ်ႇၵေႃႈ သဵင်ႈၵႂႃႇတိၵ်းတိၵ်းၼႃႇ။ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼၼ်ၵေႃႈ တူၺ်းတီႈတူၵ်းၼမ်ႉႁွင်ႇၸၢႆးၶႃးႁင်းၽႂ်မၼ်း ယဝ်ႉၵေႃႈ ၼမ်ႉႁွင်ႇၸၢႆးၶႃး ႁႂ်ႈတူၵ်းၶိုၼ်းၼႂ်းဝဵင်းၸဝ်ႈၵဝ်ႇ ယႃႇႁႂ်ႈၵႂႃႇတူၵ်းၼႂ်းဝဵင်းပိူၼ်ႈ။ ယဝ်ႉၵေႃႈ တေႁေႃးဢႃႇၼႃႇၸၵ်ႉပၼ် ဢိတ်းၼိုင်ႈၼႃႇ။ ဢႃႇၼႃႇၸၵ်ႉၼႆႉ ပေႃးႁဝ်းၵႂႃႇယူႇတီႈႁိူၼ်းမႂ်ႇ ပေႃးႁဝ်းၵႂႃႇဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းတေၵႂႃႇယူႇတီႈမႂ်ႇၼႆႉ ႁႂ်ႈလွတ်ႈၵႃႇထႃႇဢႃႇၼႃႇၸၵ်ႉၼႆႉၼႃႇ။ ၵူၼ်းၵႂႃႇယူႇ တေယူႇလီၵိၼ်ဝၢၼ် ယဝ်ႉၵေႃႈ မီးဢမ်းၼၢတ်ႈတီႈၼၼ်ႈၼႃႇ။ ပေႃးႁဝ်းၵႂႃႇယူႇၵႃႈလႂ်ၵေႃႈ လွတ်ႈၵႃႇထႃႇဢႃႇၼႃႇၸၵ်ႉၼႆႉႁေ ၸင်ႇၵွႆႈယူႇ။ ပေႃးႁဝ်းၵႂႃႇယူႇၵႃႈလႂ် ႁဝ်းၵေႃႈပေႉပိူၼ်ႈၵႃႈၼၼ်ႈ။ ပေႃးႁဝ်းတေၵႂႃႇဝၢၼ်ႈလႂ်မိူင်းလႂ် ႁဝ်းၵေႃႈႁေႃးၵႃႇထႃႇဢႃႇၼႃႇၸၵ်ႉ ႁႂ်ႈၶဝ်ႈဝၢၼ်ႈၶဝ်ႈမိူင်းပိူၼ်ႈ ႁဝ်းၵေႃႈတေမီးဢမ်းၼၢတ်ႈ မီးပႃႇရမီႇ မီးၽုင်းတၼ်းၶူဝ်းၼေႃႈ။ ၵႃႇထႃႇႁေႃးဢႃႇၼႃႇၸၵ်ႉၼႆႉ ဝႃႈၸိူင်ႉၼႆၶႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုင်ႇ တင်ႈဢဝ်ၼႃႈၽႃႉဝၼ်းဢွၵ်ႇ ၶွပ်ႇလိၼ်ၼႃႈဝၼ်းတူၵ်း ၼႃႈပႃႈႁွင်ႇ လဝ်မၢႆမိူင်း ၼႃႈပႃႈၸၢၼ်း လဝ်တမ်ႇငႃႇ ပႃႈၼိူဝ် လဝ်ၶုၼ်သိၵျႃး လူင်းမႃးထိုင်သၢဝ်းၶူင်း လူင်းထိုင်ၸၼ်ႉလုမ်ႈဢဝီႇၸိ ၵႃႈၸိုဝ်ႈပုၵ်ႉၵူဝ်ႇသတ်ႉတဝႃႇတင်းလၢႆ ထွမ်ႇငိၼ်းထိုင်သေၵမ်း။ ၽူႈလႂ်ဢမ်ႇႁူႉဢမ်ႇငိၼ်း မဝ်ႇမီး တေႃႈလဵဝ်ၼႆႉ တူၼ်ၶဵၼ်ပုၼ်ႈတႃႇႁၢင်ႈၵဝ်ဢၼ်မီး တင်းလၢႆ ယၢၼ်ႇသူႇတင်းလၢႆ ၵႃႈပဵၼ်ယၢၼ်ႇသူႇတင်းသဵင်ႈ ႁႂ်ႈၶဝ်တူၵ်းယူႇတႂ်ႈၽႃႇတိၼ်ၵဝ်သဵင်ႈသဵင်ႈ ႁႂ်ႈၸိုၼ်ႈယဵၼ်သေ ႁႂ်ႈၵတ်းယဵၼ်သေၵမ်းလူၺ်ႈတႃႉ။ ႁဵတ်းၼႆသေ ဝၢႆႇၼႃႈၵႂႃႇၸူး ၸုၵ်းတူဝ်လႅပ်ႈ ၸုၵ်းတူဝ်လႅပ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇသိုဝ်ႈသိုဝ်ႈ လွတ်ႈၵႃႇထႃႇၼႆႉ သၢမ်ၵမ်း ယဝ်ႉၵေႃႈ တိုပ်ႉတိၼ်သၢမ်ၵမ်း ႁဵတ်းၼၼ်သေလႄႈ ၽွင်းငမ်းဢုပ်ႉပိူင်ႇ တီႈႁဝ်းယူႇသဝ်း တီႈလိၼ်ဢၼ်ႁဝ်းတေၵႂႃႇယူႇၵႂႃႇသဝ်း ႁဝ်းၵေႃႈဢုပ်ႉပိူင်ႇလႆႈယဝ်ႉ။ သင်ဝႃႈႁဝ်းတေၵႂႃႇၶဝ်ႈဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ ႁႂ်ႈယူႇတီႈ မိူဝ်ႈတေၶဝ်ႈဝၢၼ်ႈၶဝ်ႈမိူင်းပိူၼ်ႈ ၸုၵ်းသိုဝ်ႈသိုဝ်ႈသေ လွတ်ႈၵႃႇထႃႇၼႆႉသၢမ်ၵမ်း ယဝ်ႉၵေႃႈ တိုပ်ႉတိၼ်သၢမ်ၵမ်းသေ ၶဝ်ႈဝၢၼ်ႈၶဝ်ႈမိူင်းပိူၼ်ႈ ပိူၼ်ႈၵေႃႈတေၼပ်ႉယမ်ႁဝ်း လႄႈ ႁဝ်းတေမီးဢမ်းၼၢတ်ႈပႃႇရမီႇ ၼိူဝ်ၼမ်ႉလိၼ်ႁိၼ်ၽႃတီႈၼၼ်ႈယဝ်ႉ။ ၼႆႉပဵၼ်ၵႃႇထႃႇ သၢင်ႈဢႃႇၼႃႇၸၵ်ႉ ၼိူဝ်လိၼ်မိူင်းယဝ်ႉၼႃႇ။ ဢၼ်ၼႆႉ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ၊ မီးၼႂ်းပပ်ႉၸဝ်ႈၵၢင်းသိူဝ်ၼႆႉ၊ မီးၼႂ်းပပ်ႉၸဝ်ႈၵၢင်းသိူဝ်။ ၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ။ မိူဝ်ႈၼႆႉၵေႃႈ မီးပီႈၼွင်ႉမႃးႁႃၼႃႇ၊ တေဢၢၼ်းၼႃႇပိူၼ်ႈ တေတူၺ်းပႄႇတၢင်ႇပိူၼ်ႈ ပိူၼ်ႈၼႆၵမ်းၼႃႇ၊ ဝႃႈတေထၢႆႇထွတ်ႈသူတ်းႁိုင်ႁိုင်ၼႆၵေႃႈ ၶၢဝ်းယၢမ်းၵေႃႈ မီးၵႃႈၼႆႉၵူၺ်းၼေႃႈ၊ ဝႃႈမီးပီႈၼွင်ႉမႃးႁႃ။ မႂ်ႇသုင်ၶႃႈ၊ ယွၼ်းၵွႆႈႁူပ်ႉၵၼ်ထႅင်ႈၶႃႈၼေႃႈ။ ယွၼ်းသူးပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။